ဢေႃႈၶႃႈ ၵမ်းၼႆႉၵေႃႈ မႃးထိုင်တီႈၸုတ်ႇမၢႆပၢႆတၢင်းၶွင်ႁဝ်း လဵပ်ႈလွႆးၶႃႈၼေႃႈ။ ၼႆႉၶႃႈ ပိူၼ်ႈတႄႉ ပိူၼ်ႈမႃးၵေႃႈ ပိူၼ်ႈမႃးတူၺ်းမွၵ်ႇၵုမ်ႈလႄႈၶႃႈၼေႃႈ။ ႁဝ်းလႆႈမႃးတူၺ်းလႅတ်ႇလႄႈၶႃႈ ယွၼ်ႉပိူဝ်ႈဝႃႈ မႃးလႃႈၶႃႈၼေႃႈ။ မိူဝ်ႈလဵဝ်ၵေႃႈ ပေႃးမီး 11 ၼႃႇၶႃႈၼေႃႈ။ ပေႃးဝႃႈမႃးမွၵ်ႈ 8 ၼႃႇ ၸိူင်ႉၼႆၵေႃႈ တေႁၼ်ဢွၵ်ႇၶႃႈၼေႃႈ။ ၵမ်းလဵဝ်ၵေႃႈ တိုၵ်ႉမီးယူႇၶႃႈၼေႃႈ တၢင်းပုၼ်ႉၶႃႈ။ ၵွင်ႈႁဝ်းထွင်ႇဢဝ်ဝႆႉၼႃႇ။ တၢင်းၼႆႉၵေႃႈ တိုၵ်ႉမီးယူႇၶႃႈၼေႃႈ။ တၢင်းၼႆႉတိုၵ်ႉမီး ၵေႃႈၼႃႇ ၸမ်ၸမ်ၼႆႉ မီးယူႇၶႃႈ။ တၢင်းပုၼ်ႉတႄႉ တိုၵ်ႉမီးယူႇၶႃႈ။ မိူဝ်ႈလဵဝ်ၵေႃႈ ပေႃးမီး 11 ၼႃႇၶႃႈၼေႃႈ။ လွႆမွၵ်ႇၵွၼ် ဝဵင်းတၢင်ႉယၢၼ်းၼႆႉၶႃႈၼေႃႈ။ ၼႆႉၵေႃႈ သဵၼ်ႈတၢင်းၵေႃႈ မႃးယၢပ်ႇၶႃႈၼေႃႈ၊ မႃးငၢႆႈယူႇၶႃႈ။ ဢၼ်ၸိုဝ်ႈသဵင်ယႂ်ႇၼႃႇ တီႈတၢင်ႉယၢၼ်းၼႆႉ ပဵၼ်တီႈ လႆႈဝႃႈပဵၼ် ၵႃႈၼႆႉၵေႃႈ ပႃးတီႈၶႃႈၼေႃႈ။ ႁူၺ်ႈၵဵင် လွႆမွၵ်ႇၵွၼ်။ ၵေႃႈ မွၵ်ႇၵွၼ်ၼႆႉ မီးလၢႆႁၢမ်း ပႆႇႁၼ်။ မွၵ်ႇၵွၼ်ၼႆႉ ပႆႇႁၼ်ၼႃႇ။ ထၢင်ႇလႆႈၶႃႈ လႆႈမွၵ်ႇၵွၼ်ၼႆႉ ပႆႇဢၢပ်ႈမီးယူႇၶႃႈၼေႃႈ။ လႆႈဝႃႈ ၵိုင်ႇတၢင်းမႃးၶႃႈၼေႃႈ။ တႄႇဝႃႈ ၵူဝ်ဢမ်ႇတၼ်းၶိုတ်းမွၵ်ႇၵုမ်ႈလႄႈၵေႃႈ တၼ်းၶိုတ်းဢဝ်ဢိတ်း ၵေႃႈမၼ်းမီးၵႆဢိတ်းၶႃႈၼေႃႈ။ ပေႃးမႃးတၢင်းပွတ်းတၢင်းၼႆႉၵေႃႈ သမ်ႉတေပဵၼ်ၵွင်းမူး တေပဵၼ်ၵွင်းမူးၶႃႈၼေႃႈ။ ၵွင်းမူးႁူၺ်ႈၵဵင် ပုတ်ႉထၵယႃႇ တေပဵၼ်သတၢႆႇပုတ်ႉထၵယႃႇၼႃႇၼေႃႈ။ ပေႃးမႃးယူႇၼႂ်းၼႆႉ လႆႈႁၼ်မူတ်းၶႃႈ။ ၵေႃႈၼႃႇ ဢၼ်ႁၼ်လႆႈႁၼ်ဝဵင်းတၢင်ႉယၢၼ်းၼႆႉ ဢမ်ႇႁၼ်ၶႃႈ ယွၼ်ႉပိူဝ်ႈမႃးၵႆၼႃႇၶႃႈၼေႃႈ။ ဢဝ်တူၺ်းၼႄႇ ဢူဝ်ႈ တၢင်းၼႆႉၵေႃႈ ၼႆႉၶႃႈ ဢဝ်မႃးၵေႃႈ ဢဝ်ၶိုၼ်ႈမႃးတၢင်းသဵၼ်ႈတၢင်းပုၼ်ႉၶႃႈၼေႃႈ။ တၢင်းယၢၼ်းၼႆႉ တေမီးတၢင်းပုၼ်ႉပုၼ်ႉၶႃႈ မွင်ႁၼ်ယင်းၵႆၼႃႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပဵၼ်ဝဵင်းတၢင်ႉယၢၼ်း မိူၼ်ၸိူင်ႉၸိုဝ်ႈၶႃႈၼႃႇၼေႃႈ၊ မၼ်းပဵၼ်ၶူင်ႈပဵၼ်ယၢၼ်းၼႆၼႆႉ တၢင်ႉယၢၼ်းၼႆႉ မၼ်းမီးလွႆသေတႃႉၵေႃႈ မၼ်းမီးတီႈပဵင်းၵေႃႈ မီးတီႈယၢၼ်း တီႈၶူင်ႈတီႈယၢၼ်း တီႈလွႆၼႆႉ မၼ်းမွင်ႁၼ်ၵၼ်လႆႈၶႃႈၼေႃႈ။ ဢဝ်လႃႈ ယူႇၼႆႉတႄႉ လႆႈဝႃႈႁၢင်ႈလီတႄႉၶႃႈၼေႃႈ။ ၸိူဝ်းတၢင်းၼႆႉၵေႃႈ တေပဵၼ်မၢင် တေပဵၼ်ဝၢၼ်ႈ ပဵၼ်တီႈ ပဵၼ်တီႈၶႃႈၼေႃႈ။ ၵူၺ်းၼႃႇ ဝၢၼ်ႈသင်လၢႆလၢႆတႄႉၵေႃႈ ဢမ်ႇႁူႉၶႃႈၼေႃႈ။ ဢၼ်ပဵၼ်မွၵ်ႇၵုမ်ႈတႄႉ ဢၼ်ပိူၼ်ႈၵႆႉလႆႈမႃးတူၺ်းၵၼ် မွၵ်ႈ 7 ၼႃႇရီႇ ၵၢင်ၼႂ်ၸိူဝ်းၼႆႉတႄႉ တေပဵၼ်မွၵ်ႇၵုမ်ႈ တေပဵၼ်တၢင်းၼႆႉၶႃႈၼေႃႈ။ တေမီးတၢင်းၼႆႉၶႃႈ။ ဢူဝ်ႇၶေႇ။